ယိၼ်းဢွၼ်ႇ ပေႃးဝႃႈယိၼ်းဢွၼ်ႇ။ ဢေႃႈ ၼႃႇ ဢေႃႈ တၢမ်းသဝၢႆးၼႃႇ သြႃႇ ဢေႃႈ မေႃသွၼ်ႁဝ်းၼႃႇ။ မႃးတူၺ်း။ ဢေႃႈ ဢၼ်လုၵ်ႈႁဵၼ်းၼႆႉ မႃးယၢင်ႈတီႈၼႆႈ မႃးႁဵၼ်းတီႈၼႆႈ။ မႃးယၢင်ႈတီႈၼႆႈ ၵႂႃႇႁဵၼ်းတီႈၵျွင်းဢသူဝ်းယႃးၶဝ်ၶႃႈ။ ဢေႃႈ။ တီႈၼႆႈသမ်ႉ ၸဝ်ႈလုင်းၶဝ်ႁဵတ်းၵုသူဝ်ႇၼၼ်ႉလႄႈ ဢေႃႈ ဢွင်ႈတီႈၶႃႈၼႃႇၼေႃႈ။ ဢေႃႈ ဢေႃႈ။ ၶႃႈ ၶဝ်သမ်ႉမႃးႁဵတ်း မၼ်းတင်ႈၶႃႈ ႁဵတ်းမႃးသွၼ်ဝႆႉ မၼ်းယၢမ်း ယၢမ်းလဵဝ်ၵေႃႈ ဢေႃႈ ၸွႆႈဝႆႉ မၼ်းယၢမ်းၶႃႈ။ 2-3 ပီၼႆႉ မီးလုၵ်ႈဢွၼ်ႇၶဝ် မီးပေႃး 40-50 ၶႃႈ။ ဢၼ်ၼၼ်ႉပဵၼ်သၼ်ႇသရီႇၶႃႈၼႃႇၼေႃႈ။ သၼ်ႇသရီႇ။ ဢသူဝ်းယႃးၶဝ် ယင်းဢွင်ႈတီႈၼႆႉ ၶဝ်ၶၢႆႉဢွၵ်ႇၵႂႃႇတၢင်းၼွၵ်ႈဢဝ်ၼႆ မၼ်းပဝ်ႇလႄႈ ၸဝ်ႈလုင်းၶဝ် ယင်းၶႃႈၶဝ်ယူႇဝႆႉၶႃႈ။ ဢေႃႈ။ လဵဝ် မိူဝ်ႈပီပုၼ်ႉၼႆႉ မီး ၽြႃး လုၵ်ႈၽြႃးၶဝ် ၸဵတ်းတူၼ်ၼႃႇ ၸဵတ်းတူၼ်ၶႃႈ။ ၸဝ်ႈၽွင်ႈဢဝ်ၵႂႃႇၶိုၼ်ႈမိူင်းမၢၼ်ႈၼၼ်ႉၼႃႇ ဢၼ် ဢေႃႈ ၸၢင်ႈၵႂႃႇမိူင်းမၢၼ်ႈၵေႃႈ ၶဝ်ၵေႃႈလႆႈ ပေႃးၵႂႃႇၶိုၼ်ႈၵျွင်းဢသူဝ်းယႃး သမ်ႉလႆႈထၢၵ်ႈၶႃႈၼေႃႈ ၵေႃႈ ၶဝ်ၵေႃႈ ထၢၵ်ႈဢေႃႈ ၵေႃႈၵႂႃႇၶိုၼ်ႈၵျွင်းဢသူဝ်းယႃးၶႃႈ။ ၸႂ်ႈဢေႃႈ ၸႂ်ႈ။ မိူၼ်တင်းၼႆႉ ၵဵပ်းငိုၼ်းမိူဝ်ႈပီဢွၼ်တၢင်းၼႆႉ ၵဵပ်းငိုၼ်းၼႆႉ သင်ၶႃႇၵဵပ်းၵုင်ႇၸူးၵၼ်ၸွႆႈၵၼ်မႃး မႃးၼၼ်ႉၶႃႈၼေႃႈ။ ဢေႃႈ ဢေႃႈ။ ပေႃးႁဵတ်းၸႂ်တႃႇၶၢဝ်းယၢဝ်းမၼ်းပဵၼ်လႆႈၼႆၵေႃႈ လႆႈဢဝ်ၵဵပ်းငိုၼ်းဢိတ်းၶႃႈ။ ဢၼ်ၼၼ်ႉသေ ၼႆႉပဵၼ်ဢၼ်ၼၼ်ႉ ၵဵပ်းလိူၼ်လႆႈ 150,000 ႁိုဝ် ၵုမ်ႇၸႂ်ႉၸၢႆႇၶိုၼ်းၼၼ်ႉၶႃႈၼေႃႈ။ ၶဝ်ၵေႃႈလႆႈၵႂႃႇယွၼ်းပလိၵ်ႈတီႈၶိုၼ်းၶႃႈ။ ၸႂ်ႈ ၵဵပ်းၼႆႉလီဢႃႈ။ ၸႂ်ႈၶႃႈ ၵဵပ်းၼႆႉ ၶဝ်ၵေႃႈဝႆႉၵႃႈၶၼ် ပေႃႈမႄႈၶဝ်ၵေႃႈ ၸႂ်ႈဢႃႈ ဝႆႉၵႃႈၶၼ်ၶႃႈၼႃႈ။ ဢၼ် ဢဝ်သမ်ႉမၵ်းမၼ်ႈဝႆႉဝႃႈ တေႁပ်ႉတႆးၵေႃႈ တၢင်ႇၶိူဝ်းႁဝ်းႁပ်ႉၼၼ်ႉၶႃႈ။ မၼ်းပဵၼ်ၸိူင်ႉၼႆ။ မိူၼ်တၢင်းႁဝ်းၵေႃႈ ပီႈၼွင်ႉဝၢၼ်ႈၼွၵ်ႈႁဝ်းၼၼ်ႉ လႆႈမႃးၶိုၼ်ႈၸွမ်းၼႂ်းဝဵင်းၼၼ်ႉၼႃႇ။ ၵေႃႈလႆႈ ၶႅမ်ႉမႃးၵႂႃႇၼၼ်ႉ။ မိူၼ်တၢင်းၼႆႉ ႁဝ်းၵေႃႈၵိုတ်းၼႃႇ၊ ႁဝ်းၵိုတ်းဝႃႈ ဢမ်ႇၵဵပ်း သွၼ်ၽႂ်ၵေႃႈ ဢမ်ႇၵဵပ်းၼေႃႈ။ ၵႂႃႇမႃးမႃးၼႆႉ ႁဝ်းတွင်းပေႃႈမႄႈၶဝ်သမ်ႉ မီးငိုၼ်းလၢႆလိူဝ်ႁဝ်းဢႃႈ။ ၸႂ်ႈၶႃႈ။ ၼေႃႈ ၸွင်ႇၸႂ်ႈ။ ပေႃႈမႄႈၶဝ်ၼႆႉ ႁိူၼ်းၵေႃႈမီး ၵႃးၵေႃႈမီး ၼႃးၵေႃႈမီး သူၼ်ၵေႃႈမီး။ ၸႂ်ႈၶႃႈ။ ႁဝ်းပဵၼ်မုၼ်ၸဝ်ႈၼေႃႈ မေႃသွၼ်ႁဝ်း ဢမ်ႇမီးသင်ၼေႃႈ။ ဢမ်ႇမီးၶႃႈ။ မီးၵေႃႈ ၵမ်းႁူႉလႆႈသွၼ်ပၼ်ၶဝ် ႁဝ်းသမ်ႉဢၼႃႇၶဝ်လႄႈ ဢမ်ႇၵဵပ်းငိုၼ်းၼႆ တေလႆႈၵဵပ်းၼေႃႈ။ ဢမ်ႇလႆႈ လႆႈၵဵပ်းၶႃႈ။ ၶၼၢတ်ႈၵဵပ်းၵေႃႈ 150,000 ၵေႃႈလႆႈ ပေႃႈမႄႈမၢင်ၵေႃႉ ၶၢင်ႈၵေႃႈဢမ်ႇမီးၼႆၶႃႈ။ ပီႈႁွမ်ၵေႃႈ ႁႃသတ်ႉထႃးပၼ် ၸွႆႈၽွင်ႈ ၸိူင်ႉၼႆၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈမီးတႄႉ မၢင်ၵေႃႉၵေႃႈမီးယူႇ။ မၢင်ၵေႃႉၵေႃႈမီးဢႃႈ ၶဝ်မီးဢႃႈ။ ပဵၼ်ၸိူင်ႉၼႆၶႃႈ။ ပေႃးဝႃႈ ပေႃႈမႄႈၶဝ်မႃးၼႆႉ ၶဝ်တင်းမိူင်းႁူၺ်ႈလႄႈ ၼမ်ႉ ၽွင်မီႇလိူင်ၵေႃႈ ၽွင်မီႇ ၶဝ်ႈသၢၼ်ၼႆႉ တေဢဝ်မႃးၶႃႈ။ ၽွင်မီႇ ၶဝ်ႈသၢၼ်ၼႆႉ ပဵၼ် ပေႃးလႆႈသိုဝ်ႉ။ မေႃသွၼ်ပဵၼ်ၸိူင်ႉၼႆ ပေႃးဝႃႈႁဝ်းၵဵပ်းပေႃႈမႄႈၶဝ်ၼႃႇ ပေႃႈမႄႈၶဝ်တေၶတ်းၸႂ်ႁဵတ်းၵၢၼ် ၼေႃႈ ၶတ်းၸႂ်ႁဵတ်းသူၼ် ၶတ်းၸႂ်ႁဵတ်းၵၢၼ် ၶဝ်ၵေႃႈတေမီးငိုၼ်းမႃးၵွႆး။ ၸႂ်ႈၶႃႈ။ ပေႃးဝႃႈႁဝ်းဢမ်ႇၵဵပ်းငိုၼ်းၶဝ်ၼႆ ၶဝ်ယူႇသဝၢႆးၵၼ်ဝႆႉၼႃႇၼေႃႈ။ ၵဵပ်းငိုၼ်းၶဝ်ၼႆႉ ပေႃႈမႄႈၶဝ်ဢမ်ႇသူၼ်ၸႂ်ၶဝ်လႆႈ လႆႈၵိၼ်လႆႈၶဝ်ႁူဝ် မၼ်းၼၵ်းၸႂ်ႁဝ်းဢႃႈ။ ၸႂ်ႈဢႃႈ။ ႁူႉဝႃႈလိူၼ်ၼႆႉ မၼ်းတေၶဝ်ႈ ႁဝ်းၵေႃႈ ၸႂ်ႈဢႃႈ။ မုင်ႈမွင်းဝႆႉတီႈပိူၼ်ႈတိၵ်းတိၵ်းၼႆႉ ႁဝ်းၵေႃႈဢၢၼ်းၼႃႇ ဢၢၼ်းၼႃႇပိူၼ်ႈၵေႃႈၼႆ ဢမ်ႇလႆႈ။ ဢၢႆၶႃႈၼႃႇ။ လႄႈႁဝ်းၵဵပ်းၽွင်ႈၼႆႉ ႁဝ်းၵေႃႈႁူႉဝႃႈ လိူၼ်ၼႆႉ ငိုၼ်းတေၶဝ်ႈ။